ပီႈၼွင်ႉႁဝ်းၶႃႈ မေႃၵွၼ်မႃးၽႅဝ်ဝႆႉတီႈသုၼ်ၶိဝ်းၼႆႉၶႃႈၼေႃႈ။ ပေႃးဝႃႈႁၼ်သုၼ်ၶၢႆးၸိူင်ႉၼႆၼႆႉ မေႃၵွၼ်သမ်ႉပေႃးၸႂ်ထိုင်မႄႈတီႈႁိူၼ်းယဝ်ႉၼႆႉၶႃႈၼေႃႈ။ ၽုၵ်ႇၽၵ်းဝႆႉသမ်ႉပေႃးၸေးလူင်ၵႂႃႇၶႃႈၼေႃႈ။ ပီႈၼွင်ႉႁိမ်းႁိူၼ်းၼႆႉ မႃးၽုၵ်ႇဝႆႉ ၸဝ်ႈမၼ်းသမ်ႉတေၶၢႆၶႃႈဝႃႈ။ တၢင်းၵႂၢင်ႈမၼ်းၼႆႉ တေမီး 50 တၢင်းၼႂ်းတေမီး 50 တၢင်းၼႂ်းသမ်ႉတေမီး 132 တေပဵၼ်သွင်လွၵ်းတွႆႇၼႆႉၶႃႈ။ ပေႃးဝႃႈပဵၼ်ငိုၼ်းမၢၼ်ႈၼႆႉ 850 သႅၼ် တေမီးပၼ်ၶၼ်ထဵတ်ႈၶၼ်ယွမ်းမၼ်းယူႇၼႆႉၶႃႈၼေႃႈ။ ၵႂၢင်ႈတေႃႇထိုင်တီႈၼၼ်ႈၶႃႈၼႃႇ။ ယၢင်ႇၶႃႈၼေႃႈ ၶိင်း မိၼ်ႉ ၽၵ်းၵၢတ်ႇၶႃႈၼေႃႈ။ ယဝ်ႉၵေႃႈ ၽၵ်းသူမ်ႈပူ မၢၵ်ႇၼမ်ႉတဝ်ႈ သွမ်ႈဝႆႉၵူႈမဵဝ်းၶႃႈၼႃႇ။ ႁိမ်းႁွမ်းၼႆႉၵေႃႈ မီးႁိူၼ်းၵူၼ်းဝႆႉၶႃႈၼေႃႈ။ တၢင်းၶမ်ႈသိုဝ်ႈဝႆႉ တွၼ်ႈတႃႇတေၵႃးဝႃႈ ထူဝ်းဝႃႈ ၵႂႃႇလႆႈမႃးငၢႆႈၼႆႉ သႂ်ႇဝႆႉၵုင်ႇၵရိတ်ႉသွင်သဵၼ်ႈၶႃႈၼေႃႈ။ ၼမ်ႉၼႆႉၵေႃႈလႆႈ ၶူဝ်းလႆႈၼမ်ႉမေႃႇၼႆႉၶႃႈ။ တေပဵၼ်သွင်လွၵ်းတွႆႇၼႆႉ 850 သႅၼ် တေမီးပၼ်ၶၼ်ထဵတ်ႈၶၼ်ယွမ်းမၼ်းလႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ်သူၼ်ၸႂ်လွၵ်းလိၼ်ၵၼ်ၼႆလႄႈ ၶႂ်ႈမႃးတူၺ်းတၢင်းၼွၵ်ႈမၼ်းၼႆႉၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်း ၸုမ်းပီမႂ်ႇမေႃၵွၼ်ႇၶဝ်လႆႈယူႇၶႃႈၼေႃႈ။ ၶႃႈၼႃႇ တၢင်းၼၼ်ႉၼႆႉၵေႃႈ မုင်ႈႁၼ်ၶႃႈၼေႃႈ ပဵၼ်ႁိူၼ်းၵူၼ်းတဵမ်လူင်ၵႂႃႇသဵင်ႈၶႃႈၼႃႇ တၢင်းၼၼ်ႉ။ ယွၼ်ႉပိူဝ်ႈဝႃႈ လႅၼ်ဢမ်ႇလႆႈတီႈဝႆႉလႄႈ မၼ်းတေတူၺ်းႁူၵ်းဢိတ်းၶႃႈၼေႃႈ။ ဢေႃႈၶႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။